ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ ဝၼ်းၼႆႉၵေႃႈ ဝၼ်းထီႉ 10 ဝၼ်း လိူၼ်ထူၼ်ႈ 5 ပီ 2026 ၼႆၶႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ပႆႁဝ်းၶႃႈၼႆၶႃႈၼေႃႈ ၵႂႃႇႁင်းမၼ်း ၵႂႃႇတိၵ်းတိၵ်းယဝ်ႉၶႃႈၼေႃႈ။ မိူဝ်ႈၶမ်ႈဝႃး ၶႃႈၵေႃႈလႆႈမႃး ထတ်းသၢင်တူၺ်းၶႃႈၼေႃႈ ဢၼ်ပဵၼ်ၽီၸဝ်ႈဝၢၼ်ႈၸဝ်ႈမိူင်းၶဝ် မႃးၶဝ်ႈၵူၼ်းႁဝ်းၼႆၶႃႈၼေႃႈ။ သၵ်းၶွၼ်ႈတဝ်ႉႁေၶႃႈၼေႃႈ ၵူၼ်းတေႃႇၵူၼ်းၵေႃႈၶီႇၵၼ်ၶႃႈၼေႃႈ။ ၵေႃႉၼိုင်ႈၵေႃႈႁဵတ်းမႃႉၶႃႈၼေႃႈ ၵေႃႉၼိုင်ႈၵေႃႈဝႃႈပဵၼ်ၽီၸဝ်ႈမိူင်းမႃးၶဝ်ႈၼႆ သၵ်းၶွၼ်ႈတဝ်ႉၵေႃႈတိုၵ်းၼၼ်ႉၶႃႈၼႃႇ။ မီးပီႈၼွင်ႉႁဝ်းၶဝ်ၵမ်ႈၽွင်ႈၶႃႈၼေႃႈ ပိူၼ်ႈၵေႃႈဢဝ်ၵႂႃႇလူင်းၽဵတ်ႉ ၵိူဝ်ႉလဵၼ်ႈၵေႃႈမီးၶႃႈၼေႃႈ။ သမ်ႉယုမ်ႇယမ်ဝႃႈမၼ်းထႅမ် မၼ်းၶိုၵ်ႉ မၼ်းလီၼႆၵေႃႈ သမ်ႉပႃးၶႃႈၼႃႇၼေႃႈ။ လွင်ႈတၢင်းယုမ်ႇယမ်ၸိူဝ်းၼႆႉၼႆ မၼ်းလုၵ်ႉတီႈလႂ်မႃးၼႆ မၼ်းလုၵ်ႉတီႈတၢင်းၵူဝ်မႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းမိူင်းတႆးႁဝ်းၶႃႈၼႆႉၼႆ မၼ်းဢမ်ႇမီး ဢၼ်လႂ်တေလႆႈပိုင်ႈဢိင်တႄႉတႄႉ ဢၼ်လႂ်တေလႆႈၸႂ်ယႂ်ႇတႄႉတႄႉၼႆ ၵူၼ်းႁဝ်းၵေႃႈ မၼ်းႁႃတီႈပိုင်ႈတီႈဢိင်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းႁဝ်းမၼ်းၵူဝ်ၽေးၼၼ်ႉၶႃႈၼေႃႈ၊ ၼင်ႇႁိုဝ်ပေႃးတေလွတ်ႈၽေးၶဵၼ်ၼႆ ႁႃတီႈပိုင်ႈတီႈဢိင်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵူဝ်ၶႃႈၼေႃႈ၊ ယုၵ်ႉၼႄပိူင်တႅၵ်ႈမၼ်း ပေႃးႁဝ်းၶႃႈၵူဝ်ငူးၼႆ ႁဝ်းၶႃႈတေလႆႈပိုင်ႈဢိင်သင်ၼႆၶႃႈၼေႃႈ၊ ႁဝ်းၶႃႈတေလႆႈပိုင်ႈဢိင်ၶွၼ်ႉၶႃႈၼေႃႈ၊ ပိုင်ႈဢိင်ၶွၼ်ႉ ပိုင်ႈဢိင်ၽႃႉ ပိုင်ႈဢိင်မိတ်ႈ ပိုင်ႈဢိင်လႅဝ်းၶႃႈၼေႃႈ။ ယဝ်ႉတေၸၢင်ႈႁဵတ်းႁႂ်ႈငူးတၢႆလႆႈၼၼ်ႉၶႃႈၼႃႇ၊ ယႃႇႁႂ်ႈငူးမႃးႁဵတ်းႁဝ်းလႆႈၼၼ်ႉ။ သင်ၸိူဝ်ႉဝႃႈငူးၶဝ်ႈမႃးၼႆ ႁဝ်းၶႃႈၵေႃႈတေဢဝ်ၶွၼ်ႉပေႃႉမၼ်းႁႃႉ၊ ၼၼ်ၵေႃႈဢဝ်လႅဝ်းၽၼ်းမၼ်းႁႃႉ၊ ၼၼ်ၵေႃႈဢဝ်ႁွၵ်ႇတႅင်းမၼ်းႁႃႉၼႆ ဢဝ်ၼၼ်ဢဝ်ၵွင်ႈယိုဝ်းမၼ်းပႅတ်ႈႁႃႉၼႆ ႁဝ်းၶႃႈမီးတီႈပိုင်ႈဢိင်ၶႃႈၼေႃႈ။ ပေႃးဝႃႈႁဝ်းၶႃႈမီးတီႈပိုင်ႈဢိင်ၼႆ ပဵၼ်တီႈဢုၼ်ႇၸႂ်ၵူၼ်းႁဝ်းၶႃႈမဵဝ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းႁဝ်းၶႃႈၼႆႉ တီႈပိုင်ႈဢိင်သိုၵ်းႁဝ်းၼႆႉ မီးသင်ၼႆ မီးၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼေႃႈ၊ မီးၵွင်ႈၵၢင်ႇလၢၵ်ႈၼၢၵ်ႈ။ ပေႃးဝႃႈၵွင်ႈႁဝ်းၵေႃႈၶိုၵ်ႉ ၵွင်ႈႁဝ်းၵေႃႈၶႅမ်ႉ မီးၵွင်ႈၸေးမိုဝ်းဝႆႉၶႃႈၼေႃႈ၊ ယဝ်ႉၵေႃႈမီးမၢၵ်ႇတဵမ်ထူၼ်ႈၶႃႈၼေႃႈ၊ ၶဝ်ႈၼမ်ႉတၢင်းၵိၼ်တဵမ်ထူၼ်ႈ ပေႃးၼႆၸိုင် သိုၵ်းႁဝ်းၶႃႈၼႆႉၵေႃႈ ဢမ်ႇလႆႈၵူဝ်ၽႂ်ၶႃႈၼေႃႈ၊ ႁဝ်းၶႃႈမီးတီႈပိုင်ႈဢိင်ဝႆႉ ၸႂ်ယႂ်ႇၵွင်ႈၶႃႈၼေႃႈ။ သိုၵ်းတေႃႇသိုၵ်းၼႆႉၼႆ ပေႃးဝႃႈၸုမ်းၼိုင်ႈလႄႈၸုမ်းၼိုင်ႈတိုၵ်းၵၼ် ပေႃးၼႆၸိုင် ၸုမ်းဢၼ်ႁႅင်းဢူၼ်ႈႁႅင်းဢွၼ်ႇၶႃႈၼေႃႈ ထုၵ်ႇတီႈၸုမ်းဢၼ်ၵႅၼ်ႇၶႅင်ၼၼ်ႉ လွမ်ႉႁွပ်ႈဝႆႉၶႃႈၼေႃႈ။ ပိူၼ်ႈၸႂ်ႉဝၢင်းၶိူင်ႈၵေႃႈ ၵႃႈလႆႈဝၢင်းၶိူင်ႈၶႃႈၼေႃႈ၊ ပိူၼ်ႈၸႂ်ႉႁဵတ်းသင်ၵေႃႈ ၵႃႈလႆႈႁဵတ်းၼၼ်ႉယဝ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵွင်ႈၵၢင်ႇလၢၵ်ႈၼၢၵ်ႈၼၼ်ႉ ပဵၼ်တီႈပိုင်ႈဢိင်ၶွင်သိုၵ်းႁဝ်းၼႆၶႃႈၼေႃႈ။ တေမိူဝ်းၵိၼ်မိူဝ်းၵႂႃႇမိူဝ်းၼွၼ်းၼၼ်ႉ တေလႆႈဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈ ၵိုၵ်းၵပ်းၸပ်းတူဝ်ဝႆႉတႃႇသေႇၼၼ်ႉၶႃႈၼႃႇ။ ၶႃႈႁဝ်းၵေႃႈမႃးဝူၼ်ႉတူၺ်းယူႇဝႃႈ ၵူၼ်းႁဝ်းၶႃႈၼိုင်ႈၵေႃႉၼႆႉၼႆ ၸွင်ႇထုၵ်ႇလီလႆႈမေႃယိုဝ်းၵွင်ႈၵၢင်ႇလၢၵ်ႈၼၢၵ်ႈႁႃႉၼႆ ပေႃးထုၵ်ႇလီမေႃယူႇၶႃႈၼေႃႈ။ ၸွင်ႇထုၵ်ႇလီလႆႈမေႃလၢႆးၶွၼ်ႉ လၢႆးလႅဝ်း လၢႆးမႆႉ လွၵ်းလၢႆးၵူႈမဵဝ်းမဵဝ်းႁႃႉၼႆၵေႃႈ ထုၵ်ႇလီမေႃယူႇဝႆႉ ႁႄႉၵင်ႈတူဝ် ပွင်ၵၼ်တူဝ်ၼႆၶႃႈၼေႃႈ။ ဢေႃႈၶႃႈ မေႃဝႆႉ မေႃပွင်ၵၼ်တူဝ်။ ၵူၺ်းၶႃႈ ၶႃႈမႃးၸဵၼ်းၸႃးတူၺ်း ၸဵၼ်းၸႃးၵႂႃႇ ၸဵၼ်းၸႃးမႃးၼႆႉ ၸႂ်ႈတႄႉယူႇႁႃႉ ႁဝ်းပွင်ၵၼ်တူဝ်လႆႈၼႆႉ ၼႂ်းဝၢၼ်ႈၼႂ်းၼႃးၼႆႉ ဢွၼ်ၵၼ်ၵႂႃႇႁဵတ်းၸၢႆးငၢၼ်းဝၢၼ်ႈဝႃႈ ၵႂႃႇႁဵတ်းယိင်းငၢၼ်းဝၢၼ်ႈဝႃႈၼႆ သွၼ်ၵၢၼ်သိုၵ်းၽိုၵ်းဝႆႉၵၼ်ၵူႈၵေႃႉ။ ၵူၺ်းၵႃႈဝႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ပေႃးႁဝ်းပဵၼ်ႇပွၵ်ႈမိူဝ်းၶိုၼ်း ႁဝ်းသမ်ႉလႆႈမိူဝ်းပႃးၶႃႈၼႃႇ ပီႈၼွင်ႉႁဝ်းၶဝ်ၼေႃႈ။ ႁဝ်းသမ်ႉလႆႈမိူဝ်းပႃး မိူဝ်းယူႇႁိူၼ်းယူႇယေး။ သင်ၸိူဝ်ႉဝႃႈ မၢၼ်ႈၶဝ်ဢဝ်ၵွင်ႈၸေးမိုဝ်းၶဝ်ႈဝၢၼ်ႈမႃး ဢမ်ႇၼၼ်ၵေႃႈ ဢဝ်ၵူဝ်းၵၢင်ႉၶဝ် ဢဝ်ၵွင်ႈၸေးမိုဝ်းၶဝ်ႈဝၢၼ်ႈမႃးဝႃႈ ၶဝ်သိုၵ်းၵူႈၸုမ်းၸုမ်းၶႃႈၼေႃႈ ဢၼ်တေမႃးႁဵတ်းတေႃႇၽေးၶဵၼ်ၼိူဝ်ပီႈၼွင်ႉဝၢၼ်ႈ ၵူၼ်းဝၢၼ်ႈႁဝ်းၶဝ်တင်းလၢႆၼၼ်ႉ ၵူၼ်းဝၢၼ်ႈႁဝ်းၶဝ် တေႁတ်းၶေႉၶဵင်ႇၶိုၼ်ႈယူႇႁႃႉၼႆ ၶႃႈဝူၼ်ႉဝႃႈ မၼ်းဢမ်ႇႁတ်းၶႃႈၼေႃႈ။ ႁိုဝ်လႄႈဝႃႈ မၼ်းဢမ်ႇႁတ်းၶႃႈလႃႇၼႆ တေႃႈၼင်ႇ သိုၵ်းတေႃႇသိုၵ်းၶႃႈၼေႃႈ ယူႇၼႂ်းပၢင်တိုၵ်းၼႆႉၶႃႈၼႃႇ ၶဝ်ၸဝ်ႈမီးၵွင်ႈၸေးမိုဝ်း မၢၵ်ႇၵွင်ႈၵေႃႈ တဵမ်မႅၵ်ႉယူႇၶႃႈၼေႃႈ။ ၵူၺ်းၵႃႈ ဢဵၼ်ႁႅင်းၵူၼ်းဢမ်ႇငၢမ်ႇၵၼ်ၼႆသင်ၶႃႈၼေႃႈ။ ဢမ်ႇၼၼ်ၵေႃႈ ဢဵၼ်ႁႅင်းၵူၼ်းငၢမ်ႇၵၼ်ယူႇ ထုၵ်ႇပိူၼ်ႈဝႅတ်ႉလွမ်ႉႁေလႄႈ ၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈၼႆသင်ၼႆၶႃႈၼေႃႈ။ ၵေႃႈၵႃႈလႆႈ လႅၵ်ႈမျွၵ်ႉၼွၵ်ႉသူၵ်ႉၶႃႈၼေႃႈ ပူၵ်းမိုဝ်းပၼ်ပိူၼ်ႈၶႃႈၼေႃႈ ၵႃႈလႆႈယွမ်းသုမ်းယွမ်းၵၢၼ်ႉပၼ်ပိူၼ်ႈၶႃႈ။ မိူၼ်ၸိူင်ႉၼင်ႇ ၵူၼ်းဝၢၼ်ႈႁဝ်းၶႃႈၼႆႉ ႁဵတ်းၸၢႆးငၢၼ်ဝၢၼ်ႈယဝ်ႉၶႃႈၼေႃႈ ႁဵတ်းယိင်းငၢၼ်ဝၢၼ်ႈယဝ်ႉ မေႃယဝ်ႉ မေႃၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈသိုၵ်းၵူႈမဵဝ်းၼႆ သင်ၸိူဝ်ႉဝႃႈ တပ်ႉသိုၵ်းႁဝ်းၶႃႈ ဢမ်ႇဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈ ဢၢပ်ႈပၼ်ၶဝ် ဢဝ်မိူဝ်းဝႆႉတီႈႁိူၼ်းတီႈယေး ပေႃးၼႆၸိုင် သင်ၸိူဝ်ႉဝႃႈ ဢၼ်ပဵၼ်သိုၵ်း ပိူၼ်ႈမီးၵွင်ႈၸေးမိုဝ်း ၵူႈၸိူဝ်ႉၵူႈမဵဝ်း ဢဵၼ်ႁႅင်းၵူၼ်းပိူၼ်ႈမႃးၼမ် ပေႃးၼႆၸိုင် မႃးဝႅတ်ႉလွမ်ႉဝၢၼ်ႈႁဝ်းဝႆႉၼႆ ၸွင်ႇၸၢႆးငၢၼ်ဝၢၼ်ႈ ယိင်းငၢၼ်ဝၢၼ်ႈႁဝ်း တေႁတ်းတေႃႇသူႈၼႆ ၶႃႈဝူၼ်ႉဝႃႈ မၼ်းႁတ်းတေႃႇသူႈၶႃႈၼေႃႈ။ တွၼ်ႈတႃႇတေလႅၼ်ႈၶိုၼ်ႈမိူဝ်းဢဝ်ၵွင်ႈ ဢၼ်လီမူၵ်းဝႆႉၼိူဝ်ႁိူၼ်းၼၼ်ႉၵူၺ်းၵေႃႈ မၼ်းၼေႃႈ ပဵၼ်ယၢပ်ႇႁင်းမၼ်းၼေႃႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈတေဢၢၼ်းၸုၼ်ႉႁေ မႃတၢႆၵေႃႈ သိူဝ်ဝၢတ်ႇၵႂႃႇ ၶႂ်ႈပဵၼ်ႁိုဝ်ပဵၼ်ဢဝ်ၼႆတႄႉ ပေႃးမဵဝ်းၼၼ်ႉလႄႈၵေႃႈ တေႁတ်းတေႃႇသူႈယူႇ။ တေႃႇသူႈသေတႃႉၵေႃႈ တေဢမ်ႇမီးတၢင်းပေႉပိူၼ်ႈလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈႁၢင်ႈႁႅၼ်းတဵမ်မႃးဝႆႉလီယဝ်ႉၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉ လွင်ႈတၢင်းယုမ်ႇယမ်ၼပ်ႉထိုဝ် ဢၼ်ဝႃႈၼၼ်ႉ လုၵ်ႉတီႈလႂ်မႃးၼႆ လုၵ်ႉတီႈတၢင်းၵူဝ်သေမႃးၶႃႈၼေႃႈ။ သိုၵ်းတႆးႁဝ်းၶႃႈၵေႃႈ ဢၼ်တီႈပိုင်ႈဢိင်ၸဝ်ႈၵဝ်ႇၼၼ်ႉၼႆႉ မီးၵွင်ႈၶႃႈၼေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈ။ ၵွင်ႈၼႆႉ ဢၼ်လႂ်ၶႅမ်ႉ ဢၼ်လႂ်ဢမ်ႇၶႅမ်ႉၼႆတႄႉၵေႃႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ M16 ၶႅမ်ႉ ၵမ်ႈၽွင်ႈၵေႃႈဝႃႈ ဢႃးၵႃးၶႅမ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇယၢမ်ႈလႆႈႁဵတ်းသိုၵ်း ယဝ်ႉၵေႃႈ ဢမ်ႇယၢမ်ႈလႆႈယိပ်းတူၺ်းၵွင်ႈၶႃႈၼေႃႈ။ ပေႃးႁၼ်မၼ်းႁိူဝ်ႈမၢပ်ႈမၢပ်ႈၵေႃႈ ႁဝ်းဝႃႈမၼ်းၶႅမ်ႉဢေႃႈၶႃႈၼႃႇ။ ပေႃးႁၼ်မၼ်းႁိူဝ်ႈမၢပ်ႈမၢပ်ႈ ပႃးၶိုၼ်ႈႁိူၼ်းမႃးၵေႃႈ ႁဝ်းၶႃႈပေႃးၵူဝ် ပေႃးၶႂ်ႈလႅၼ်ႈပၢႆႈဢေႃႈၶႃႈၼေႃႈ။ ၵူၼ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉၶႃႈၼႃႇ။ တၢင်းမိူင်းထႆးၼႆႉတႄႉၵေႃႈ ပိူၼ်ႈၵေႃႈဝႆႉပဵၼ်လွင်ႈၼမ်လွင်ႈၶႃႈၼေႃႈ လွင်ႈယိပ်းၵွင်ႈၵၢင်ႇလၢၵ်ႈၼၢၵ်ႈယဝ်ႉ ၵႂႃႇၼႂ်းၵႄႈၵူၼ်းၼမ်ၼႆႉၼႆ ပေႃးဢမ်ႇမီးဝႂ်မၼ်း ဢမ်ႇမႅၼ်ႈၸွမ်းၵူတ်ႇမၢႆပၵ်းပိူင်ဝၢၼ်ႈမိူင်းဝႃႈၼႆၸိုင် ပိူၼ်ႈႁုပ်ႈသိမ်းၵႂႃႇပႅတ်ႈၶႃႈၼေႃႈ။ ႁုပ်ႈသိမ်းၵႂႃႇယဝ်ႉဢမ်ႇၵႃး တေလႆႈၵႂႃႇတူၵ်းၶွၵ်ႈတူၵ်းထွင်ႇထႅင်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈသင်လႃႇၼႆ ပိူၼ်ႈမီးၵူတ်ႇမၢႆၸိူင်ႉၼႆမႃးၼႆ ၵွပ်ႈပိူဝ်ႈဝႃႈ ပေႃးဝႃႈၵွင်ႈၵၢင်ႇလၢၵ်ႈၼၢၵ်ႈ မီးၼႂ်းမိုဝ်းၸဝ်ႈၵဝ်ႇၼၼ်ႉ မၼ်းၽွမ်ႉတႃႇတေဢဝ်ၵူၼ်းတၢႆလႆႈၵူႈၶိင်ႇၵူႈၶၢဝ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈဢမ်ႇၶႂ်ႈႁႂ်ႈၵူၼ်းၵေႃႉၼၼ်ႉ ၵႂႃႇႁႅမ်ၵူၼ်းတၢႆၵူႈၶိင်ႇၵူႈၶၢဝ်း။ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇၶႃႈၼေႃႈ၊ မိူင်းဢမေႇရိၵၢၼ်ႇၼႆႉ မိူင်းဢမေႇရိၵၢၼ်ႇၶဝ် မိူင်းယူးရူပ်ႉၶဝ်ၼႆႉ ၶဝ်တေဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈ ဝႆႉၸပ်းတူဝ်ၵၼ်ၵူႈၵေႃႉၶႃႈ။ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး။ ယွၼ်ႉပိူဝ်ႈသင်လႃႇ ဢမေႇရိၵၢၼ်ႇၶဝ် ၵွင်ႈၸပ်းတူဝ်ဝႆႉၵူႈၵေႃႉ။ ယွၼ်ႉပိူဝ်ႈဝႃႈ မိူဝ်ႈၵွၼ်ႇၼႆႉ တီႈမိူင်းဢမေႇရိၵၢၼ်ႇၼႆႉ ဢင်းၵိတ်ႉၶဝ်ၸိူဝ်းၼႆႉ ၶဝ်ႈမိူင်းဢမေႇရိၵၢၼ်ႇ မိူဝ်းတိုၵ်း မိူဝ်းယိုဝ်း မိူဝ်းလိုပ်ႈ မိူဝ်းႁေႃႈဢမေႇရိၵၢၼ်ႇၶႃႈၼႃႇၼေႃႈ။ ၼင်ႇႁိုဝ်ဢမေႇရိၵၢၼ်ႇ ပေႃးတေလုၵ်ႉၽိုၼ်ႉလႆႈဢင်းၵိတ်ႉၼၼ်ႉၼႆ ၶဝ်ၵေႃႈဝႃႈ ၵူၼ်းၵူႈၵေႃႉ ထုၵ်ႇလႆႈမီးၵွင်ႈဝႆႉၼႂ်းမိုဝ်းၸဝ်ႈၵဝ်ႇ ၼႂ်းၶွပ်ႈၶွင်ၸဝ်ႈၵဝ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈဢမ်ႇႁႄႉႁၢမ်ႈၵၼ်ၶႃႈၼေႃႈ၊ ပွႆႇဝႆႉလူမ်လူမ်ၶႃႈ လွင်ႈယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆၶႃႈၼေႃႈ။ ဢမေႇရိၵၢၼ်ႇ ယဝ်ႉၵေႃႈ ၶဝ်ၵေႃႈပဵၼ်မၢႆၼိုင်ႈၼႂ်းၵမ်ႇၽႃႇၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉၼႆ ၵမ်းဝႃႈ ၶဝ်ၵႂႃႇယိုဝ်းလွၼ်ႇႁူင်းႁဵၼ်းၵၼ်ၼၼ်ႉ တၢႆပဵၼ်သိပ်း ပဵၼ်သၢဝ်း ပဵၼ်သီႇႁႃႈသိပ်းဢႃႉၼႆ။ ၵူၼ်းဢၼ်တီႈဝႃႈ ၸႂ်လမ်တေႃးသႁေ ပဵၼ်ယေႃးၵႃႇပၢႆးၸႂ်ၸိူဝ်းၼႆႉ ၵႆႉဢဝ်ၶဝ်ႈၵွင်ႈၼႆႉ ၵႂႃႇၵႂၢတ်ႇယိုဝ်းၼႂ်းႁူင်းႁဵၼ်းလုၵ်ႈဢွၼ်ႇၶႃႈၼေႃႈ။ လုၵ်ႈဢွၼ်ႇဢၼ်ဢမ်ႇမီးတၢင်းသူႈ လုၵ်ႈဢွၼ်ႇႁူင်းႁဵၼ်းၸိူဝ်းၼႆႉၶႃႈၼေႃႈ၊ လဵၵ်ႉလဵၵ်ႉလွၵ်ႉလွၵ်ႉ ဢႃႇယု 5-7 ၶူပ်ႇၸိူဝ်းၼႆႉ ၵႆႉမီးၼႃႇၶႃႈ မိူင်းဢမေႇရိၵၢၼ်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်ပၼ်ၵူၼ်းယိပ်းၵွင်ႈၼႆႉ ယိပ်းၵႂႃႇ ၵႃႈဝႃႈၵႃႈပဵၼ်ၶႃႈၼေႃႈ၊ ဢမ်ႇမီးၵူတ်ႇမၢႆၶွပ်ႈၶွင်းၶွင်မၼ်းတႄႉတႄႉၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ လွင်ႈတၢင်းၵူဝ်ၼႆႉ ၵူၼ်းမိူင်းတႆးႁဝ်းၶႃႈၼႆႉ မၼ်းၵူဝ် ၵူဝ်ဢီႈသင်ဢႃႇၼႆ ၵူဝ်ၽေးၵူႈၸိူဝ်ႉၵူႈမဵဝ်း ၽေးၵူႈသၢမ်သႅၼ်ပိူင်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၽေးသိုၵ်း ၽေးသိူဝ် ၽေးငူး ၽေးငဝ်း ၽေးၵွင်ႈ ၽေးၵၢင်ႇ ၽေးဢွၵ်ႇ ၽေးလၢပ်ႇ ၽေးမၢပ်ႇ ၽေးမႆ ၽေးတူဝ် ၽေးၸႂ် ၽေး ၽေးမိူဝ်ႈလုၵ်ႉ ၽေးမိူဝ်ႈၼင်ႈ ၽေးမိူဝ်ႈၵႂႃႇ ၽေးမိူဝ်ႈပႆ ၽေးမိူဝ်ႈဢၢႆ ၽေးမိူဝ်ႈလၢတ်ႈ ၽေးပၼ်ဢၼ်ႇတရၢႆႇ မိူၼ်ၼင်ႇသႅၼ်ပိူင် ဢၼ်ၸဝ်ႈသြႃႇႁဝ်းၶဝ် ၵႆႉႁေႃးပၼ်ၽွၼ်းႁဝ်းၼၼ်ႉ ႁႂ်ႈဝိၼၢတ်ႈၵၢတ်ႈၵၢင်းၵႂႃႇ ၵႆၵႆပႆလိုၵ်ႉလိုၵ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽေးမူၵ်း 25 ၵျႃႇမႃႇၸ 32 ၼႆႉ ၸၢင်ႈမႃးတူၵ်းႁႂ်ႈတူဝ် ႁႂ်ႈႁိူၼ်း ႁႂ်ႈယေးႁဝ်းၶႃႈ လႆႈၵူႈၶိင်ႇၵူႈၶၢဝ်းၼႆလႄႈ ပီႈၼွင်ႉမိူင်းတႆးႁဝ်းၶႃႈ ဢွၼ်ၵၼ်ၵူဝ်ၶႃႈၼေႃႈ။ ဢမ်ႇပေႃးမီးပိုင်ႈဢိင်သင်လႆႈတႄႉတႄႉ။ ႁဝ်းၶႃႈမီးသိုၵ်းၼႆၵေႃႈ ဢမ်ႇပေႃးလႆႈၸႂ်ယႂ်ႇသိုၵ်းႁဝ်းၶႃႈတႄႉတႄႉၶႃႈၼေႃႈ၊ ဢမ်ႇလႆႈပိုင်ႈဢိင်တႄႉတႄႉ။ မိူဝ်ႈၵွၼ်ႇပူၼ်ႉမႃးၶႃႈၼေႃႈ၊ ဢမ်ႇႁူႉဝႃႈ မိူဝ်ႈလဵဝ်တႄႉ ႁဝ်းၶႃႈၵေႃႈ ၽၢတ်ႇယၢၼ်မိူင်းတႆးႁဝ်းၶႃႈမႃး ႁိုင်ၶၢဝ်းတၢင်း 10 ပီပၢႆယဝ်ႉၶႃႈၼေႃႈ။ ပႆႇလႆႈပဵၼ်ႇပွၵ်ႈဝၢႆႇသၢႆၶိုၼ်းမိူဝ်းၶႃႈၼေႃႈ။ မိူဝ်ႈၵွၼ်ႇႁဝ်းၶႃႈယူႇမိူင်းတႆးႁဝ်းၶႃႈၼႆႉၼႆ မိူဝ်ႈႁဝ်းၶႃႈၵေႃႉလဵၵ်ႉၸိူဝ်းၼႆႉတႄႉ ပေႃးဝႃႈမၢၼ်ႈၶဝ်ႈဝၢၼ်ႈမႃးၼႆ ၵူၼ်းလူင်ၼႆႉ ဢမ်ႇႁတ်းယူႇဢေႃႈၶႃႈ။ ဢၼ်ပဵၼ်ၵူၼ်းၸၢႆးၼႆႉၼႃႇ ပၢႆႈဢွၵ်ႇဝၢၼ်ႈၵႂႃႇႁေ ၵႂႃႇယူႇၼိူဝ်ႁူၺ်ႈၼိူဝ်လွႆၵႆၵႆႁေၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်းၵႂႃႇ။ ဢၼ်ၵိုတ်းၼႂ်းဝၢၼ်ႈၼႂ်းသူၼ်ၼႆႉ တေၵိုတ်းၽူႈယိင်းၶဝ် လုၵ်ႈဢွၼ်ႇၶဝ် ၵူၼ်းထဝ်ႈၶဝ် ၸိူဝ်းၼႆႉၵူၺ်းဢေႃႈၶႃႈၼႃႇ။ ပေႃးဝႃႈမၢၼ်ႈၶဝ်ႈဝၢၼ်ႈမႃးၼႆ မၢၼ်ႈၼႆႉ မၼ်းၵႆႉမႃးပေႉၵိၼ် ထုပ်ႉထုပ်ႉပေႃႉပေႃႉႁႅမ်ႁႅမ် ၵူၼ်းဝၢၼ်ႈၵူၼ်းသူၼ် ဢၼ်ပဵၼ်ၵူၼ်းၸၢႆးၸိူဝ်းၼႆႉ ၵႆႉထုပ်ႉၵႆႉႁႅမ်ႁႅမ်ၵႃႈ သမ်ႉဢဝ်ၵႂႃႇႁၢပ်ႇၶျေႃးပႃး ၵႂႃႇဢၢၼ်ႇလိူၼ်မၼ်းၶႃႈၼေႃႈ၊ 2-3 လိူၼ် 4-5 လိူၼ်ႁႂ်ႈၼႆ ဢမ်ႇၸၢင်ႈလႆႈႁဵတ်းၵၢၼ်ႁဵတ်းငၢၼ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပေႃးမၢၼ်ႈၶဝ်ႈဝၢၼ်ႈမႃးၼႆ ၵူၼ်းဝၢၼ်ႈႁဝ်းၶႃႈၼႆႉ ဢွၼ်ၵၼ်ပၢႆႈၶႃႈၼႃႇၼေႃႈ။ ႁဝ်းၶႃႈႁၼ်မႃးၸိူင်ႉၼၼ် ၸဵမ်မိူဝ်ႈႁဝ်းၶႃႈလဵၵ်ႉလဵၵ်ႉၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးသိုၵ်းႁဝ်းၶႃႈၸုမ်းလႂ် မႃးၵႅတ်ႇၶႄႁႄႉၵင်ႈႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႆႈၶႃႈၼေႃႈ။ ဢၼ်သိုၵ်းႁဝ်းၶႃႈၵေႃႈ ယွၼ်းၵိၼ်ၶဝ်ႈၵိၼ်ၶွၼ်ႇ ၼိူဝ်ငိုၼ်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၵူၺ်း။ ပေႃးဝႃႈမိူဝ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ထူပ်းၽေး ယၢပ်ႇၽိုတ်ႇၵိၼ်းၸႂ်မႃး ပေႃးၼႆၸိုင် သိုၵ်းတႆးႁဝ်းၶႃႈၼၼ်ႉ ဢမ်ႇၸၢင်ႈမႃးၸွႆႈထႅမ်လႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တႆးႁဝ်းၶႃႈၵေႃႈ ၸင်ႇလႆႈႁႃတီႈပိုင်ႈဢိင်ၶႃႈၼေႃႈ။ ပိုင်ႈဢိင်သင်ဢႃႇၼႆ ပိုင်ႈဢိင်ၽီၸဝ်ႈဝၢၼ်ႈၸဝ်ႈမိူင်းၶႃႈၼေႃႈ။ ၵႂႃႇတိူင်ႇ ၵႂႃႇၵၢဝ်ႇ ၵႂႃႇလူႇၵႂႃႇဝႆႈ တီႈၸဝ်ႈဝၢၼ်ႈၸဝ်ႈမိူင်း ဢၼ်တီႈႁဝ်းၶႃႈႁၼ်ယူႇၼၼ်ႉၶႃႈၼႃႇ။ ၸဝ်ႈမိူင်းၵေႃႈ သမ်ႉၶႂ်ႈဝိုဝ်းၵိူၼ်းၵႂႃႇၶႃႈၼေႃႈ။ ပိုင်ႈဢိင်ၼၼ်ႉတႄႉၵေႃႈ လႆႈဢမ်ႇလႆႈတႄႉတႄႉၵေႃႈ ဢမ်ႇႁူႉၶႃႈၼေႃႈ။ လႆႈဢမ်ႇလႆႈတႄႉတႄႉၵေႃႈ ဢမ်ႇႁူႉ။ ပေႃးဝႃႈႁဝ်းၶႃႈပိုင်ႈဢိင်လႆႈတႄႉတႄႉ ပေႃးၼႆၸိုင် ဝၢၼ်ႈႁဝ်းဢမ်ႇတၢၼ်ႇလီလႆႈႁၢမ်းၶႃႈၼေႃႈ။ မိူင်းႁဝ်းဢမ်ႇတၢၼ်ႇလီလႆႈႁၢမ်းၶႃႈၼႃႇ။ ၸဝ်ႈမိူင်း မိူင်းတႆးပွတ်းႁွင်ႇၼႆႉၼႆ ၼိုင်ႈဝၢၼ်ႈ ၼိုင်ႈၶဵင်ႇ ၼိုင်ႈတီႈတႄႉ တိုၼ်းတေမီးၶႃႈၼႃႇ။ ၵွပ်ႈပိူဝ်ႈဝႃႈ ထုင်ႉၸၢပ်ႇတႆးႁဝ်းၶႃႈၼႆႉၼႆ မၼ်းၵိုၵ်းၵၼ်မႃးႁိုင်ၼႃႇယဝ်ႉဝႃႈ ဢၼ်မီးၶဵင်ႇၸဝ်ႈဝၢၼ်ႈၸဝ်ႈမိူင်း ၽီၸဝ်ႈဝၢၼ်ႈၸဝ်ႈမိူင်း ၸိူဝ်းၼႆႉၶႃႈၼႃႇ။ ၼိုင်ႈဝၢၼ်ႈလႂ် မီးၸဝ်ႈမိူင်းၼိုင်ႈလင်၊ ၼိုင်ႈဝၢၼ်ႈ မီးၸဝ်ႈမိူင်းၼိုင်ႈလင်။ ႁဝ်းၵေႃႈ ၵႂႃႇလူႇၵႂႃႇဝႆႈ ၶဝ်ႈသွမ်းတေႃႇၶႃႈၼေႃႈ၊ ပႅတ်ႇၶမ်ႈလိူၼ်လပ်းလိူၼ်မူၼ်း ႁႂ်ႈႁဝ်းၶႃႈလႆႈယူႇလီၵိၼ်ဝၢၼ် ၵတ်းယဵၼ်သၢမ်းသၢတ်ႇ လွတ်ႈၽေးလွတ်ႈလၢၼ်ႇ ၽေးၵၢင်းလၢၼ်ႇၵၢင်း။ ၵူၺ်းၵႃႈ ႁဝ်းၶႃႈၵႂႃႇလူႇၵႂႃႇဝႆႈယူႇၼႆၵေႃႈ ပေႃးထိုင်တီႈဝႃႈ သိုၵ်းမိူၵ်ႈသိုၵ်းလိူင်ႇၶဝ် ၶဝ်ႈဝၢၼ်ႈမႃး မႃးႁဵတ်းႁၢႆႉႁဝ်းၼႆ ၸဝ်ႈမိူင်းႁဝ်းၶႃႈၼႆႉၵေႃႈ ဢမ်ႇႁူႉဝႃႈ မႃးၸွႆႈတႄႉႁႃႉ ဢမ်ႇမႃးၸွႆႈတႄႉႁႃႉၶႃႈၼေႃႈ။ ပေႃးဝႃႈမႃးၸွႆႈတႄႉၼႆတႄႉ ဝၢၼ်ႈႁဝ်းမိူင်းႁဝ်း ဢမ်ႇတၢၼ်ႇလီလႆႈႁၢမ်းၶႃႈၼေႃႈ။ ပေႃးဝႃႈတေဝႃႈ ဢမ်ႇမႃးၸွႆႈၼႆၵေႃႈ ၵူၼ်းႁဝ်းဢွၼ်ၵၼ်ၵႂႃႇၼပ်ႉယမ်ယူႇၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်တၢင်းယုမ်ႇယမ်ၽႂ် တၢင်းယုမ်ႇယမ်မၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၵူဝ် ဢမ်ႇမီးတီႈပိုင်ႈဢိင်ၼႆလႄႈ ၸင်ႇၵွႆႈလႆႈပိုင်ႈဢိင် ၸဝ်ႈဝၢၼ်ႈၸဝ်ႈမိူင်းၶႃႈၼေႃႈ။ လွင်ႈႁႃတီႈပိုင်ႈတီႈဢိင်ၼႆႉ ယွၼ်ႉပိူဝ်ႈဝႃႈ တၢင်းၵူဝ်ႁေလႄႈ ႁႃတီႈပိုင်ႈတီႈဢိင်ၶႃႈၼႃႇၼေႃႈ။ ဢၼ်တီႈႁဝ်းၶႃႈၵႂႃႇပိုင်ႈဢိင်သြႃႇၶႃႈၼေႃႈ။ သြႃႇတႆႈတဵၼ်းတႆႈဢၢင်းၼႆႉ ႁဝ်းၶႃႈၵူဝ်သင်ၼႆ ႁဝ်းၶႃႈၵႂႃႇတႆႈတဵၼ်းၼႆ ႁဝ်းၶႃႈၵူဝ်ဢမ်ႇၵႃႉငၢႆႈၶၢႆၶိုၼ်ႈ၊ ၵူဝ်ၵႃႉဢမ်ႇဢွင်ႇတေႃႇမၢၼ်ၶႃႈၼေႃႈ။ ၵႂႃႇတႆႈတဵၼ်းၵျူဝ်ႇတဵၼ်းလၢပ်ႈ မႄးၵျူဝ်ႇမႄးၵိင်း၊ ႁဝ်းၶႃႈၵူဝ်မီးၽေးမီးၶဵၼ် မီးဢၼ်ၼၼ်ႉဢၼ်ၼႆႉ ၵႂႃႇတႆႈတဵၼ်းတႆႈဢၢင်းၸိူဝ်းၼႆႉ လုၵ်ႉတီႈလႂ်ႁေမႃး၊ လုၵ်ႉတီႈတၢင်းၵူဝ်သေမႃးၶႃႈၼေႃႈ။ လုၵ်ႉတီႈတၢင်းၵူဝ်သေ ႁဝ်းလႆႈႁဵတ်းလႆႈသၢင်ႈၵႂႃႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ လွင်ႈတၢင်းၼပ်ႉယမ်ၶႃႈၼေႃႈ။ ဢၼ်ႁဝ်းၶႃႈၼပ်ႉယမ် သႃႇသၼႃႇ ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈသၢမ်ပႃးၼႆႉ ႁဝ်းၶႃႈသမ်ႉၵူဝ်သင်လႃႇၼႆ ႁဝ်းၶႃႈၵူဝ် ဢပႄႇသီႇၽုင်ႇ ဢပႄႇငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ဢပႄႇသီႇပႃး။ ၼႂ်းၶေႃႈသင်ႇသွၼ် တြႃးၽြႃးပဵၼ်ၸဝ်ႈၼၼ်ႉ ၼမ်းသင်ႇသွၼ်ဝႆႉဝႃႈႁိုဝ်ၼႆ ၵူၼ်းႁဝ်းၼႆႉ ပေႃးႁဵတ်းမိူၵ်ႈၵေႃႈ တေလႆႈၺႃးမိူၵ်ႈၶႃႈၼေႃႈ၊ ပေႃးႁဵတ်းလီၵေႃႈ တေလႆႈၺႃးလီ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူဝ်တူၵ်းမေႃႈငရၢႆး ၸၢတ်ႈၼႃႈပၢၼ်လိုၼ်းမႃး ၵူဝ်ဢမ်ႇလႆႈၵႂႃႇလႆႈလီလႆႈပဵၼ်ၼႆ ၸင်ႇလႆႈႁဵတ်းၵၢၼ်တၢင်းလီၵုသူဝ်ႇ လူႇတၢၼ်း ၵျွင်းသွမ်း သင်ႇၵၢၼ်းယႃႈယႃ ပရိၵ်ႉၶရႃႇ ႁဵတ်းထၼူၼ်ၶုၼ်တၢင်း ၼႆႉ ႁဝ်းၵူဝ်ၼေႃႈ။ ၸၢတ်ႈၼႃႈပၢၼ်လိုၼ်းမႃး ၵူဝ်လႆႈၵႂႃႇပဵၼ်ၵူၼ်းယၢၵ်ႈၵူၼ်းၽၢၼ် ၵူဝ်လႆႈပဵၼ်ၵူၼ်းတုၵ်ႉၶိတ။ ၸၢတ်ႈၼႆႉ ႁဝ်းၶႃႈၸင်ႇၵွႆႈလႆႈႁဵတ်းဝႆႉၼႆႉ ႁဝ်းၶႃႈဢမ်ႇၵၢင်ႉလွတ်ႈလႆႈတၢင်းၵူဝ်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ႁဝ်းၶႃႈၵေႃႈသမ်ႉၶႂ်ႈလႆႈၶႃႈၼေႃႈ။ ႁဝ်းၶႃႈမႃးလူႇတၢၼ်း သင်ႇၵၢၼ်း ၵျွင်းသွမ်း ယႃႈယႃ ၵူႈၸိူဝ်ႉၵူႈမဵဝ်းၼႆႉ ႁႂ်ႈႁဝ်းၶႃႈလႆႈႁွတ်ႈမိူင်းၽီ တီႈလီၼိပ်ႉပၢၼ်ႇသေၵမ်း၊ ႁႂ်ႈႁဝ်းၶႃႈမီးလူတ်ႉမီးၵႃး၊ ႁႂ်ႈႁဝ်းၶႃႈလႆႈထုၵ်ႇႁူၺ်ရၢင်းဝၼ်းထီႉၼိုင်ႈၼႆၶႃႈၼေႃႈ။ ႁႂ်ႈၵႃႉငၢႆႈၶၢႆၶိုၼ်ႈၼႆၸိူင်ႉၼႆ။ မၼ်းလုၵ်ႉတီႈလေႃးၽႁႄ တႄႇငဝ်ႈမၼ်းပဵၼ်မႃးၶႃႈၼေႃႈ။ တေႃးသဝႃႈၼၼ်ႉ ၸႂ်ၵူဝ် ယဝ်ႉၵေႃႈ ၸႂ်ၵျၢမ်းထၢမ်း ၸႂ်ႁုၵ်ႉႁၢႆႉ ၶႃႈၼေႃႈ တေႃးသ။ ယွၼ်ႉပိူဝ်ႈၼၼ်ၼႆ လွင်ႈတၢင်းတီႈပိုင်ႈဢိင်ၼႆႉ လုၵ်ႉတီႈလႂ်မႃးၼႆ လုၵ်ႉတီႈတၢင်းၵူဝ်သေမႃးၶႃႈၼေႃႈ။ ပီႈၼွင်ႉၵူၼ်းမိူင်းတႆးႁဝ်း ဢၼ်ႁဝ်းၶႃႈမုင်ႈမွင်းတႄႉၵေႃႈ ႁဝ်းၶႃႈမုင်ႈမွင်း ၶႂ်ႈႁႂ်ႈဝၢၼ်ႈတႆးမိူင်းတႆးႁဝ်းၶႃႈၼႆႉ ၵတ်းယဵၼ်လီပဵၼ်ၶျၢမ်းသႃႇ ယႃႇပေႁႂ်ႈမီးၽေးၶဵၼ် ႁႂ်ႈမၼ်းမိူၼ်မိူင်းထႆးၼႆႉ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်မိူၼ်မိူင်းထႆးၼႆၶႃႈၼေႃႈ။ ႁဝ်းၶႃႈၼႆႉ မုင်ႈမွင်းမႃးၸိူင်ႉၼႆၼႆႉ ႁဵတ်းၼူၵ်ႉၶုမ်မွင်းႁၢင်ႈ ပၢၵ်ႇတႆးမွင်းၼွၵ်ႈမႃး ပၢၼ်သိုပ်ႇပၢၼ် ပၢၼ်ပေႃႈပၢၼ်မႄႈၶဝ် တင်ႈတႄႇၶဝ်လဵၵ်ႉ ၶဝ်ယႂ်ႇ ၶဝ်တေႃႇၶဝ်ထဝ်ႈ ၶဝ်တၢႆၵႂႃႇၵေႃႈ ဢၼ်တၢင်းမုင်ႈမွင်းတႆးႁဝ်း ဢၼ်တီႈၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ဢမ်ႇပဵၼ်မႃးလႆႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ႁဝ်းတေၵႂႃႇလူႇၵႂႃႇတၢၼ်း ႁႂ်ႈမၼ်းလႆႈမႃးၼႄ ၼႆၵေႃႈ ဢမ်ႇၸႂ်ႈ ဢမ်ႇပဵၼ်မႃးလႆႈၶႃႈၼေႃႈ။ ႁဝ်းၵႂႃႇၼင်ႈၵမ်သိၼ် တႃႇၼ သီႇလ ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်းတြႃးၼႆ လွင်ႈတၢင်းၸိူဝ်းၼႆႉၼႆႉ မၼ်းၵေႃႈ ဢမ်ႇပဵၼ်မႃးလႆႈၼႆၶႃႈၼေႃႈ။ ၼင်ႇႁိုဝ်ပေႃးတေပဵၼ်မႃးလႆႈၼႆႉ တေလႆႈႁိုဝ်ၼႆ ႁဝ်းၶႃႈလူဝ်ႇလႆႈမီးဢဵၼ်ႁႅင်းသိုၵ်း ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ ဢဵၼ်ႁႅင်းၽၢႆႇၵၢၼ်သိုၵ်း လႄႈ ၽၢႆႇၵၢၼ်မိူင်းႁဝ်းၶႃႈ ႁႂ်ႈမၼ်းၵႅၼ်ႇၶႅင် မၼ်ႈၵိုမ်း ၶႅမ်ႉၶႅင် ဢၼ်ထႆးၶဝ်ဝႃႈၶႃႈၼႃႇ။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈတေဢဝ်ၵၢၼ်မိူင်းလဵၼ်ႈၵၼ်ၶႃႈၼေႃႈ၊ ၵၢၼ်မိူင်းၶဝ်ႈႁႃၵၼ် ဢုပ်ႇဢူဝ်းႁႃၵၼ်၊ ၵၢၼ်သိုၵ်းၼႆႉ ပိူၼ်ႈတေဝႆႉထီႈလင်ၶႃႈၼေႃႈ။ ပိူၼ်ႈတေဢဝ်ၵၢၼ်မိူင်းၼႆႉ မႃးပဵၼ်ထီႉၼိုင်ႈ မၢႆၼိုင်ႈ။ မိူဝ်ႈလႂ်ဝႃႈ ၵၢၼ်မိူင်းဢုပ်ႇဢူဝ်းၵၼ် ဢမ်ႇႁူႉလွင်ႈၵၼ် ဢမ်ႇပွင်ႇၵႂၢမ်းၵၼ်ယဝ်ႉၼႆ ပိူၼ်ႈတေၸင်ႇၵွႆႈဢဝ်ၵၢၼ်သိုၵ်းသေ ၵႄႈလိတ်ႈၵႄႈၶႆၶႃႈၼေႃႈ။ ၵၢၼ်သိုၵ်းသေ ၵႄႈလိတ်ႈၵႄႈၶႆ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ဢီႇရၢၼ်ႇၶဝ်ၶႃႈၼေႃႈ။ ဢဝ်ၵၢၼ်မိူင်းၼမ်းၼႃႈမၼ်းႁေ ဢုပ်ႇဢူဝ်းၶဝ် ဢီႇရၢၼ်ႇၼႆႉ ယႃႇပေႁဵတ်းၼိဝ်းၶလီးယႃး ၼႆ ၶဝ်ၵေႃႈဢမ်ႇထွမ်ႇၶႃႈၼေႃႈ၊ ဢမ်ႇထွမ်ႇ တိုၵ်ႉႁဵတ်းယူႇတိၵ်းတိၵ်း တိုၵ်ႉႁဵတ်းယူႇတိၵ်းတိၵ်း။ ပေႃးဝႃႈမၼ်းႁဵတ်းၼိဝ်းၶလီးယႃးလႆႈၼႆ မိူၼ်ၸိူင်ႉၼင်ႇ ပရထဵတ်ႈၵုမ်ႇဢၢဝ်ႇၼႆႉၶႃႈၼေႃႈ၊ ဝၢၼ်ႈမိူင်းဢၼ်တီႈယူႇတီႈၼႂ်းပၢင်ႇလၢႆႇႁေႃးမုတ်ႉၼႆႉ ၼႂ်းၵုမ်ႇဢၢဝ်ႇၼႆႉ မိူၼ်ၸိူင်ႉၼင်ႇ ပရထဵတ်ႈပႃႇရဵၼ်းၶႃႈၼေႃႈ၊ ပရထဵတ်ႈသႃႇဢူႇတီႇဢႃႇရေႇပီးယႃးၶႃႈၼေႃႈ၊ ပရထဵတ်ႈၵႃႇတႃႇ ပရထဵတ်ႈၵျေႃႇတႅၼ်ႇၶႃႈၼေႃႈ၊ ပရထဵတ်ႈဢီႇၵျိပ်ႉ ၸိူဝ်းၼႆႉ လၢႆလၢႆပရထဵတ်ႈ ဢီႇရၢၼ်ႇ ဢီႇရၢၵ်ႈၶႃႈၼေႃႈ၊ ဢိတ်ႇသရေး ၸိူဝ်းၼႆႉ သင်ၸိူဝ်ႉဝႃႈ မၼ်းလႆႈႁဵတ်းၼိဝ်းၶလီးယႃးယဝ်ႉ ယႃႇလီငၢမ်းယဝ်ႉၼႆ မၼ်းတေမီးဢႃႇၼႃႇတေႃႇလွင်း။ ပေႃးဝႃႈဢမ်ႇထွမ်ႇၵႂၢမ်းမၼ်းၼႆၵေႃႈ မၼ်းၵေႃႈတေဢဝ်ၼိဝ်းၶလီးယႃးပွႆႇသႂ်ႇမိူင်းပိူၼ်ႈၶႃႈၼေႃႈ ဢီႇရၢၼ်ႇၼႆႉ။ ၵူၺ်းၵႃႈ ယႃႇႁႂ်ႈမၼ်းတၼ်းမီးၼိဝ်းၶလီးယႃးႁေလႄႈ ၼင်ႇႁိုဝ်ပေႃးတေႁႄႉၵင်ႈလႆႈၼိဝ်းၶလီးယႃးၶွင်မၼ်းၼၼ်ႉၼႆႉ ဢိတ်ႇသရေးၼႆႉ ႁႃလွၵ်းလၢႆးၵူႈၸိူဝ်ႉၵူႈမဵဝ်းႁေ ယႃႉပႅတ်ႈၶႃႈၼေႃႈ၊ ယႃႉပႅတ်ႈတိၼ်မိုဝ်းၶွင်ဢီႇရၢၼ်ႇ ပဵၼ်ႁိတ်ႉပူဝ်ႇလေႃႉၶဝ် ၸၢဝ်းႁူႇတီႇၶဝ် ၸိူဝ်းၼႆႉၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ ပဵၼ်တိၼ်ပဵၼ်မိုဝ်း ပဵၼ်လုၵ်ႈၼွင်ႉဢီႇရၢၼ်ႇ တွၼ်ႈတႃႇတေတၢႆတၢင်ပၼ်ဢီႇရၢၼ်ႇၶဝ်ၶႃႈၼေႃႈ။ ဢမေႇရိၵၢၼ်ႇၶဝ်ၵႂႃႇယိုဝ်းၶဝ်ၶႃႈၼေႃႈ။ ၶဝ်ၵႂႃႇယိုဝ်းၶဝ် ဢိတ်ႇသရေးၶဝ်ၵႂႃႇယိုဝ်းၶဝ်။ ၶဝ်ၵေႃႈတၢႆၶႃႈ ၶဝ်ၵေႃႈတၢႆၶႃႈၼေႃႈ။ ၼႆႉပိူၼ်ႈဢဝ်ၵၢၼ်မိူင်းလဵၼ်ႈၵၼ်ယဝ်ႉလၢႆ ၼႆႉပိူၼ်ႈၵေႃႈၵႂႃႇဢဝ်ၵၢၼ်သိုၵ်းသေလဵၼ်ႈၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈၵေႃႈၼႃႇ သိုၵ်းတႆးႁဝ်းၶႃႈၼႆႉ လူဝ်ႇလႆႈမီး ၸုမ်းဢၼ်လဵၼ်ႈၵၢၼ်မိူင်းလႄႈ ၸုမ်းဢၼ်လဵၼ်ႈၵၢၼ်သိုၵ်း ႁႂ်ႈမၼ်းၶႅၼ်ႇၶႃႈၼေႃႈ။ ပေႃးဝႃႈႁဝ်းၶႅၼ်ႇၼႆ ႁဝ်းတေလႆႈပေႉပိူၼ်ႈ ဢဝ်ၵၢၼ်သိုၵ်း ၶဵင်ႇၶႅင်ဝႆႉ ၵၢၼ်မိူင်းၼႆႉၵေႃႈ ႁဵတ်းၵေႃႉၵႂႃႇဢုပ်ႇၵေႃႉ ႁၢင်ႈၼႆႉ မၼ်းတေ ႁၢင်ႈၼႆႉ မၼ်းတေၵႂႃႇၸွမ်းၵၼ်လႆႈၶႃႈၼေႃႈ။ သင်ၸိူဝ်ႉဝႃႈ မီးၵၢၼ်သိုၵ်းမဵဝ်းလဵဝ်ၵူၺ်း ဢမ်ႇမီးၵၢၼ်မိူင်းဝႃႈၼႆၸိုင် ပိူၼ်ႈတေဢမ်ႇႁပ်ႉဢုပ်ႇၶႃႈၼေႃႈ။ ပိူၼ်ႈတေဢမ်ႇႁပ်ႉဢုပ်ႇၼႂ်းၵမ်ႇၽႃႇ။ ႁဝ်းၶႃႈမႃးတူၺ်း ပိူၼ်ႈတေႁဵတ်း ပၢင်ၵုမ်ဢႃႇသီႇယၼ်ႇၶႃႈၼေႃႈ တီႈမိူင်းၽိလိပ်ႉပိၼ်းၼႆႉၶႃႈၼေႃႈ။ ပိူၼ်ႈၸမ်မွၵ်ႇပႃးမိူင်းမၢၼ်ႈၶႃႈၼႃႇ ယွၼ်ႉပိူဝ်ႈဝႃႈ မိူင်းမၢၼ်ႈၼႆႉပဵၼ်မိူင်းဢႃႇၼႃႇသိမ်းမိူင်းၶႃႈၼေႃႈ ပဵၼ်သိုၵ်းမၢၼ်ႈဢႃႇၼႃႇသိမ်းမိူင်း မၼ်းဢမ်ႇၸႂ်ႈမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇ ပိူၼ်ႈၵေႃႈဢမ်ႇၶႂ်ႈလၢတ်ႈတေႃႇပႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼႆႉ မၼ်းမိူၵ်ႈမၼ်းလိူင်ႇၼႃႇ ဢဝ်ၵူၼ်းမိူင်းတၢႆၼမ်ၼႃႇၶႃႈၼေႃႈ။ ဢေႃႈ မၼ်းပဵၼ်ၸိူင်ႉၼႆ ၵၢၼ်မိူင်းလႄႈၵၢၼ်သိုၵ်းႁဝ်းၶႃႈၼႆႉ မၼ်းလူဝ်ႇလႆႈၵႂႃႇၸွမ်းၵၼ်ၶႃႈၼေႃႈ။ ပေႃးဝႃႈ ႁဝ်းၶႃႈမီးၵၢၼ်မိူင်းလၢႆလၢႆၵူၺ်း ဢမ်ႇမီးၵၢၼ်သိုၵ်းၼႆၵေႃႈ ပေႉပိူၼ်ႈၶႃႈ။ ၵၢၼ်မိူင်းၵႃႈမၼ်းၶႂ်ႈၶႅၼ်ႇ ၵႃႈမၼ်းၶႂ်ႈမေႃလၢတ်ႈ ၵႃႈမၼ်းၶႂ်ႈမေႃၸႃ ၵႂႃႇတုၵ်းယွၼ်းဢဝ်ၼႂ်းသၽႃးလၢႆလၢႆၵေႃႈဢမ်ႇလႆႈ။ မိူၼ်ၸိူင်ႉၼင်ႇ ၽၵ်ႉၵၢဝ်ႈၵႆ မိူင်းထႆးၼႆႉ ၵျႃႉပေႃးၵႃႈႁိုဝ်ၶႃႈၼေႃႈ ၽၵ်ႉထၼႃးထွၼ်း ဢၼႃႇၶူတ်ႉမႂ်ႇ ၵၢဝ်ႈၵႆ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ဢၼႃႇၶူတ်ႉမႂ်ႇ ယဝ်ႉၵေႃႈမႃးၵၢဝ်ႈၵႆ ၵၢဝ်ႈၵႆယဝ်ႉမႃးၽၵ်ႉပရၸႃးၶျူၼ်းၶႃႈၼေႃႈ။ ၶဝ်ၸဝ်ႈၼႆႉ ၽၢႆႇၶႅၼ်ႇၽၢႆႇလၢတ်ႈပၢႆးဝူၼ်ႉၶဝ်လီၵႄႈၵႄႈ ၵူၺ်းၵႃႈမၼ်းပေႉၸဝ်ႈဢႃႇၼႃႇသိုၵ်းလႆႈၶႃႈၼေႃႈ။ ပေႃးတၢင်းမိူင်းတႆးႁဝ်းၼႆႉ တေပဵၼ်ၽၵ်ႉ NLD ၶႃႈၼေႃႈ ၽၵ်ႉဢွင်ႇသၢၼ်းသူႉၵျီႇ ၵူၼ်းမိူင်းၼႆႉယွမ်းႁပ်ႉၶဝ် 80% ၶႃႈ။ ႁဵတ်းၵႂႃႇႁဵတ်းမႃးၼႆႉၵေႃႈ ဢမ်ႇပေႉပၢႆၵွင်ႈၶႃႈၼေႃႈ။ ၵွင်ႈၼႆႉၵေႃႈ မၼ်းၵေႃႈလီမီးၶႃႈၼေႃႈ။ ဢမေႇရိၵၢၼ်ႇလႄႈ ဢဵၼ်ႁႅင်းမၼ်းၶႅၼ်ႇၶႃႈၼေႃႈ။ ဢုပ်ႇလီလီဢမ်ႇလႆႈၵေႃႈ ၵွႆႈၸႂ်ႉဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၶဝ်ထီႉလင်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈမီးၸုမ်းဢၼ်ႁဵတ်းၵၢၼ်မိူင်းၶႅၼ်ႇၶႅၼ်ႇ ၵၢၼ်သိုၵ်းၶႅၼ်ႇၶႅၼ်ႇၶႃႈၼေႃႈ။ ပေႃးမီးၵၢၼ်သိုၵ်းလၢႆလၢႆၵူၺ်း ဢမ်ႇမီးၵၢၼ်မိူင်းၼႆၵေႃႈ ပိူၼ်ႈၸင်ႇမႃးယႃႉလူႉလႅဝ်လႆႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ လိူၵ်ႈဢဝ်ၶႃႈၵေႃႈ တေယွၼ်းတီႈႁိုဝ် ၽၵ်ႉၽွၼ်ႇၵွၼ်ႇ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ယူႇလီမီးငိုၼ်းၶႃႈၼေႃႈ။ ႁၢင်ႈလီၵိုၵ်းပိုၼ်း ႁႂ်ႈၼွၼ်းလပ်းၽၼ်လီၶႃႈ။ မႂ်ႇသုင်ၶႃႈ။